မႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 10 2025 တူၵ်းမႅၼ်ႈဝၼ်းဢႃးတိတ်ႉ ႁူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇတေဢဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလွႆ TNLA လႆႈသုမ်းဝဵင်းသီႇပေႃႉ ပၼ်သိုၵ်းမၢၼ်ႈသေ သိုၵ်းမၢၼ်ႈသိမ်းဢဝ်လႆႈဝဵင်းသီႇပေႃႉၶိုၼ်းတင်းမူတ်း။ ႁူဝ်ၶေႃႈၶၢဝ်ႇထီႉသွင် တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇၼႂ်းဝၢၼ်ႈလွႆ TNLA ဝဵင်းၼမ်ႉသၼ်ႇထႅင်ႈ မီးၵူၼ်းလူႉတၢႆသၢမ်ၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် SSRF ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ႁိူၼ်းယေး လႄႈ တီႉမတ်ႉၵူၼ်းဝၢၼ်ႈ ၼႂ်းၸႄႈဝဵင်းယွင်ၼၢၼ်ႇ။ ႁူဝ်ၶေႃႈၶၢဝ်ႇထီႉသီႇ NCA 10 ပီတဵမ် မိၼ်းဢွင်ႇလၢႆႇဝႃႈ ၽႂ်ႁဵတ်းႁႂ်ႈဝၢၼ်ႈမိူင်းတူၵ်းၵိၼ်း တေၸတ်းၵၢၼ်ၶိုၼ်းၵမ်းသိုဝ်ႈ ၼႆသီႇႁူဝ်ၶေႃႈၶၢဝ်ႇ မႃးၽၢၵ်ႇပီႈၼွင်ႉၶဝ်ၵႂႃႇၸွမ်းၵၼ်ယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဝႃႈ TNLA လႆႈသုမ်းဝဵင်းသီႇပေႃႉ ပၼ်သိုၵ်းမၢၼ်ႈသေ သိုၵ်းမၢၼ်ႈသိမ်းဢဝ်လႆႈဝဵင်းသီႇပေႃႉၶိုၼ်းတင်းမူတ်း။ ၶၢဝ်ႇမိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ဝဵင်းသီႇပေႃႉ ဢၼ်ပဵၼ်ဝဵင်းၵဝ်ႇၵႄႇၵိုၵ်းပိုၼ်း ဢၼ်မီးၼႂ်းၸိုင်ႈတႆးပွတ်းႁွင်ႇၼၼ်ႉ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 10 2025 ယၢမ်းဝၢႆးဝၼ်း 3 မူင်းပၢႆ သိုၵ်းလွႆ TNLA ၸုတ်ႇၽဝ်ပႅတ်ႈ လုမ်းပွင်ၵၢၼ်ဢုပ်ႉပိူင်ႇ ၼႂ်းၸႄႈဝဵင်းသီႇပေႃႉ မိူၼ်ၼင်ႇ လုမ်းၽၢႆႇၽွင်းငမ်းၵူႈလွင်ႈလွင်ႈ လႄႈ လုမ်းၽၢႆႇၽုၵ်ႇသွမ်ႈ လုမ်းမၢႆၾၢင်တီႈလိၼ် လႄႈ ၶွၵ်ႈၶင် ႁူင်းႁႅမ်းၵၢင်ဝဵင်းသီႇပေႃႉသေဢမ်ႇၵႃး ၾႆးမႆႈပႃးႁိူၼ်းယေးၵူၼ်းမိူင်းၵမ်ႈၽွင်ႈ ဝႃႈၼႆ။ ဝၢႆးသေၼၼ်ႉ သိုၵ်းလွႆ TNLA ၶဝ် ဢမ်ႇၸၢင်ႈသိုပ်ႇႁပ်ႉမိုဝ်းတိုၵ်းသိုၵ်းမၢၼ်ႈလႆႈယဝ်ႉသေ ၸင်ႇလႆႈပွႆႇၽႃႈထွႆဢွၵ်ႇဝဵင်းပၼ်သိုၵ်းမၢၼ်ႈတင်းမူတ်းသေယဝ်ႉ ၼႂ်းယၢမ်းၵၢင်ၶမ်ႈၼၼ်ႉ တပ်ႉၶိုၵ်ႉတွၼ်းသိုၵ်းမၢၼ်ႈ ၶဝ်ႈၽႅဝ်ၶိုၼ်းၼႂ်းဝဵင်းၼႆယဝ်ႉ။ ဝၼ်းထီႉ 17 လိူၼ်ထူၼ်ႈ 10 2025 ယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉသိုၵ်းမၢၼ်ႈ ၶဝ်ႈယိုတ်းသိမ်းဢဝ်လႆႈဝဵင်းသီႇပေႃႉတင်းမူတ်းယဝ်ႉ။ ဝၢႆးၼၼ်ႉ တေႃႉႁႅင်းသိုၵ်းၶဝ် လတ်းၽၢၼ်ႇပၢႆႉၶဝ်ႈဝဵင်းၼၼ်ႉသေ ၶဝ်ႈၼႂ်းဝဵင်းသမ်ႉ ပေႃးပဵၼ်သၢႆလူင်ဝႆႉ။ ၼႂ်းၸၢဝ်းမၢၼ်ႈ လႄႈ ပီႈၼွင်ႉလုၵ်ႈမေးၵူၼ်းသိုၵ်းၶဝ် မႃးပႂ်ႉႁူဝ်တၢင်းသေ ပႂ်ႉႁူမ်ၸူမ်းႁပ်ႉတွၼ်ႈငႃးသိုၵ်းၶဝ် သမ်ႉပေႃးၵိုၼ်းလူင်ဝႆႉၼႆယဝ်ႉ။ ဝဵင်းသီႇပေႃႉၼႆႉ လႆႈထုၵ်ႇတပ်ႉသိုၵ်း TNLA ဢွၼ်ႁူဝ် ၸုမ်းၶွၼ်ႉတဝ်ႉမၼ်း လၢႆမူႇလၢႆၸုမ်း ၶဝ်ႈတိုၵ်းသိမ်းဢဝ်သိမ်းပႅတ်ႈ သိုၵ်းမၢၼ်ႈ တပ်ႉ ခမရ 503၊ 504 လႄႈ တပ်ႉ ခလရ 23 ဢိၵ်ႇပႃးတင်း ႁူင်းပလိၵ်ႈ ၼႂ်းၸႄႈဝဵင်းသီႇပေႃႉ လႄႈ ၸုမ်းပွင်ၵၢၼ်ဢုပ်ႉပိူင်ႇ ဢၼ်မီးၼႂ်းဝဵင်းၼၼ်ႉ လႆႈတင်းမူတ်း မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 10 2024။ ၽွင်းၽႅၼ်ၵၢၼ်ယၢၼ်ႇသိုၵ်း ၶၵ်ႉတွၼ်ႈသွင်ၼၼ်ႉသေ ၵုမ်းၵမ်မႃး ဝၢႆးသေသိုၵ်းမၢၼ်ႈ ၶိုၼ်းတိုၵ်းသိမ်းဢဝ်လႆႈဝဵင်းၵျွၵ်ႉမႄးယဝ်ႉ ၽၢႆႇသိုၵ်းမၢၼ်ႈၶဝ် ၶိုၼ်းၶွၼ်ႈႁႅင်းသိုၵ်း လုၵ်ႉတၢင်းဝဵင်းၵျွၵ်ႉမႄး ၶိုၼ်ႈတိုၵ်းတေႃးဢဝ်ၶိုၼ်းသေ ၸင်ႇသိမ်းဢဝ်ဝဵင်းၼႆႉလႆႈၵႂႃႇၶိုၼ်းတင်းမူတ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉၸွမ်းငဝ်းလၢႆးၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇမီးၸုမ်းတိုၵ်းသေၸုမ်းယဝ်ႉလႄႈ ၵိုတ်းၸုမ်းလဵဝ်ၵူၺ်း ဢမ်ႇၵုမ်ႇထူၼ်ႈ ဢမ်ႇၸၢင်ႈၵႅတ်ႇၶႄ ႁပ်ႉမိုဝ်းတိုၵ်းၸွမ်းသိုၵ်းမၢၼ်ႈလႆႈယဝ်ႉလႄႈ ၸင်ႇလႆႈၺႃးၽၢႆႇသိုၵ်းမၢၼ်ႈၶဝ် ၶိုၼ်းတိုၵ်းသိမ်းဢဝ်လႆႈဝဵင်းသီႇပေႃႉၵႂႃႇလႆႈငၢႆႈငၢႆႈ ဢမ်ႇပေႃးလႆႈတိုၵ်းယၢပ်ႇ လႄႈ ဢမ်ႇပေႃးလႆႈၸႂ်ႉၶၢဝ်းယၢမ်းတိုၵ်းႁိုင် မိူၼ်ၼွင်ၶဵဝ် ၵျွၵ်ႉမႄး ဝႃႈၼႆ။ တႄႇဢဝ်ၼႂ်းႁူဝ်လိူၼ်ထူၼ်ႈ 10 2025 ၼႆႉမႃး သိုၵ်းမၢၼ်ႈလုၵ်ႉတၢင်းဝဵင်းၵျွၵ်ႉမႄးသေ ၶိုၼ်းတိုၵ်းဢဝ်ဝဵင်းသီႇပေႃႉၼႆႉ ၸႂ်ႉၶၢဝ်းတၢင်းမွၵ်ႈ 15 ဝၼ်းၵူၺ်းၼႆသေ ဝၢႆးၼၼ်ႉၵေႃႈ သိုၵ်းမၢၼ်ႈၸင်ႇသိမ်းလႆႈဝဵင်းသီႇပေႃႉၼႆယဝ်ႉ။ ပေႃးယဝ်ႉတီႈသီႇပေႃႉယဝ်ႉၼႆၸိုင် တပ်ႉသိုၵ်းမၢၼ်ႈၶဝ် ၸၢင်ႈတေသိုပ်ႇႁႅၼ်းသိုၵ်း ၶိုၼ်းတိုၵ်းသိမ်းဢဝ်ဝဵင်း ဢၼ် TNLA ၶဝ်ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇ သီႇဝဵင်းၼၼ်ႉ မိူၼ်ၼင်ႇ ဝဵင်းမိူင်းၵုတ်ႈ၊ မိူင်းမိတ်ႈ၊ ၼမ်ႉတူႈ၊ ၼမ်ႉသၼ်ႇ ၸိူဝ်းၼႆႉယူႇ။ တႃႇတေတိုၵ်းဢဝ်လႆႈၶိုၼ်းဝဵင်းၸိူဝ်းၼႆႉၵေႃႈ တေႃႈလဵဝ် တပ်ႉၵၢင်ႁၢဝ်သိုၵ်းမၢၼ်ႈ တိုၵ်ႉသိုပ်ႇပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ဝၢၼ်ႈလွႆ TNLA ၼႂ်းၸႄႈဝဵင်းၼမ်ႉသၼ်ႇ မီးၵူၼ်းလူႉတၢႆသၢမ်ၵေႃႉ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင်သႂ်ႇၼႂ်းဝၢၼ်ႈႁူဝ်မိူင်း ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈလႆႈလူႉတၢႆထင်တီႈၵႂႃႇသၢမ်ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 ယၢမ်းၵၢင်ၼႂ်မွၵ်ႈ 7 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၸႅတ်ႉၽၢႆႇတႃႇ လမ်းၼိုင်ႈ မိၼ်ၶဝ်ႈပွႆႇမၢၵ်ႇလူင်သႅၼ်း ဢၼ်မီးၼမ်ႉၼၵ်း 250 ၼၼ်ႉ သွင်လုၵ်ႈ လူင်းသႂ်ႇလႄႈ ၵူၼ်းဝၢၼ်ႈတၢႆသၢမ်ၵေႃႉ လႄႈ မၢတ်ႇၸဵပ်းသွင်ၵေႃႉ ႁိူၼ်းယေးလူႉၵွႆၵႂႃႇ ဢမ်ႇယွမ်းသၢမ်လင်ၼႆယဝ်ႉ။ ၵူၼ်းပိုၼ်ႉတီႈၶဝ် လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ၼႂ်ၼႆႉ မီးႁိူဝ်းမိၼ်မႃးပွႆႇမၢၵ်ႇလူင်သႂ်ႇ တီႈၼႂ်းဝၢၼ်ႈႁူဝ်မိူင်းသွင်လုၵ်ႈ တိူဝ်ႉၺႃးၵူၼ်းတၢႆထင်တီႈၵႂႃႇသၢမ်ၵေႃႉဢေႃႈ။ ဢူႈလုင်းၵေႃႉၼိုင်ႈလႄႈ ၼၢင်းယိင်းသွင်ၵေႃႉ လႆႈလူႉတၢႆၵႂႃႇ။ ႁိူၼ်းသၢမ်လင်တႄႉ လူႉၵွႆၵႂႃႇမူတ်း ဢမ်ႇမီးဢၼ်လီၵိၼ်လီဢဝ်ယဝ်ႉသေဢိတ်း။ ႁိူၼ်းဢၼ်ၵိုတ်းၸိူဝ်းၼၼ်ႉၵေႃႈ တိူဝ်ႉၺႃးပႃးယူႇသေတႃႉ ၵူၺ်းၵႃႈဢမ်ႇပေႃးႁၢင်ႈႁၢႆႉၶႃႈ လၢတ်ႈၼႄၼင်ႇၼႆ။ ယွၼ်ႉမၢၵ်ႇဢၼ်ၶွင်ႇသီႇသိုၵ်းမၢၼ်ႈၶဝ်မႃးပွႆႇသွင်လုၵ်ႈၼၼ်ႉ တူၵ်းတႅၵ်ႇၼႂ်းဝၢၼ်ႈႁူဝ်မိူင်းလႄႈ တိူဝ်ႉၺႃးၵူၼ်းတၢႆၵႂႃႇသၢမ်ၵေႃႉၼၼ်ႉ ပဵၼ်ၵူၼ်းၸၢႆးၵေႃႉၼိုင်ႈ ၼၢင်းယိင်းဢႃႇယု 18 ၼိုင်ႈၵေႃႉ ၼၢင်းယိင်းဢႃႇယု 19 ၼိုင်ႈၵေႃႉၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 ယၢမ်းၵၢင်ၼႂ် 8 မူင်းၼၼ်ႉၵူၺ်းၼင်ႇၵဝ်ႇ ႁိူဝ်းမိၼ်တိုၵ်းၸႅတ်ႉၽၢႆႇတႃႇ ၵၼ်းလဵဝ်ၵၼ်ၼၼ်ႉၵူၺ်း ၶဝ်ႈမႃးပွႆႇမၢၵ်ႇတီႈႁိမ်းႁူင်းႁဵၼ်းၸၼ်ႉသုင် ဢထၵ 1 ၼႂ်းၸႄႈဝဵင်းၼမ်ႉတူႈၼၼ်ႉသေ ႁဵတ်းႁႂ်ႈတိူဝ်ႉၺႃးၼၢင်းယိင်းလႆႈမၢတ်ႇၸဵပ်းၵႂႃႇသၢမ်ၵေႃႉ လႆႈႁူႉထႅင်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 10 ၼၼ်ႉၵေႃႈ ယွၼ်ႉႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် လူင်းသႂ်ႇတီႈၼႂ်းဝၢၼ်ႈဢုမ်းၸွၼ် ၸႄႈဝဵင်းၼမ်ႉသၼ်ႇၼၼ်ႉလႄႈ ႁဵတ်းႁႂ်ႈလုၵ်ႈဢွၼ်ႇလႆႈလူႉတၢႆထင်တီႈၵႂႃႇသွင်ၵေႃႉ မီးၵူၼ်းမၢတ်ႇၸဵပ်းထႅင်ႈသၢမ်ၵေႃႉၼႆယဝ်ႉ။ ၼႂ်းၶၢဝ်းတၢင်း 2 ဝူင်ႈပၢႆမႃးၼႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းဝၢၼ်ႈလႄႈၼႂ်းဝဵင်း ၼႂ်းၼႃႈလိၼ်တပ်ႉသိုၵ်း TNLA ၶဝ်ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 36 ၵေႃႉ ၼႂ်းၼၼ်ႉလုၵ်ႈဢွၼ်ႇဢႃႇယုလဵၵ်ႉႁူၵ်းၵေႃႉ လႄႈမီးၵူၼ်းမၢတ်ႇၸဵပ်း 40 ၵေႃႉ ၼႂ်းဢၼ်မၢတ်ႇၸဵပ်းၼၼ်ႉ ပႃးလုၵ်ႈဢွၼ်ႇဝႆႉ 10 ၵေႃႉဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ SSRF ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ႁိူၼ်းယေးလႄႈ တီႉမတ်ႉၵူၼ်းဝၢၼ်ႈ ၼႂ်းၸႄႈဝဵင်းယွႃႇငၢၼ်ႇ။ မုၵ်ႉၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 10 2025 ၼၼ်ႉဝႃႈ တပ်ႉသိုၵ်းမၢၼ်ႈဢဝ်ၾႆးၸုတ်ႇႁိူၼ်းၵူၼ်းဝၢၼ်ႈ 60 လင် ယွင်ႈၶဝ်ႈ 90 ဢၼ် ပၢင်သဝ်းၵူၼ်းပၢႆႈၽေးသိုၵ်းၼိုင်ႈပၢင်လႄႈ သုမ်ႉထဵင်ႁႆႈၼႃးလၢႆလၢႆလင် တီႈၼႂ်းၸႄႈဝဵင်းယွႃႇငၢၼ်ႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇတႅမ်ႈဝႃႈ တင်ႈတႄႇႁၢင်လိူၼ် 8 2025 မႃးတေႃႇထိုင်ၼႂ်းလိူၼ် 9 2025 သဵင်ႈ သိုၵ်းမၢၼ်ႈဢဝ်ၾႆးၽဝ် ယွင်ႈၶဝ်ႈၵူၼ်းဝၢၼ်ႈလႄႈ မီးလွင်ႈလူႉသုမ်းၵႂႃႇ တၢၼ်ႇငိုၼ်း 150 လၢၼ်ႉၵျၢပ်ႈ။ လိူဝ်သေဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်းယဝ်ႉ ပၢႆတီႉမတ်ႉပႃးၵူၼ်းဝၢၼ်ႈထႅင်ႈႁႃႈၵေႃႉ ၼႂ်းၼၼ်ႉပႃးတင်းဢွၼ်ႇယိင်း ဢႃႇယု 8 ၶူပ်ႇၵေႃႉၼိုင်ႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 8 2025 ၼၼ်ႉၵေႃႈ သိုၵ်းမၢၼ်ႈဢဵၼ်ႁႅင်းမွၵ်ႈ 80 သၢႆၼိုင်ႈ ႁွတ်ႈထိုင်ဝၢၼ်ႈၸွၵ်ႉတေႃးသေ သွၵ်ႈတဝ်ႁိူၼ်းယေးၵူၼ်းမိူင်း။ ထိုင်မႃးဝၼ်းထီႉ 25 လိူၼ်ထူၼ်ႈ 8 2025 သမ်ႉဢဝ်ၾႆးၸုတ်ႇႁိူၼ်းၵူၼ်းဝၢၼ်ႈတင်းမူတ်း လူႉသုမ်းၵႂႃႇၸွမ်းၾႆး 37 လင်။ ထိုင်မႃးဝၼ်းထီႉ 14 တင်း 15 လိူၼ်ထူၼ်ႈ 9 2025 ဢဝ်ၾႆးၸုတ်ႇႁိူၼ်းၵူၼ်းဝၢၼ်ႈထႅင်ႈ 23 လင် ဢၼ်မီးၼႂ်းဝၢၼ်ႈၸွၵ်ႉတေႃးလႄႈ ၸုတ်ႇၽဝ်ပႃးယွင်ႈၶဝ်ႈ 90 လင် ဢၼ်မီးၶၼ်ငိုၼ်းမွၵ်ႈ 150 လၢၼ်ႉၵျၢပ်ႈၼႆယဝ်ႉ။ ၸွမ်းၼင်ႇၸုမ်း SSRF လႆႈၵဵပ်းသဵၼ်ႈမၢႆဝႆႉၸိုင် ၼႂ်းၶၢဝ်းတၢင်းလိူၼ်ပၢႆၵူၺ်း သိုၵ်းမၢၼ်ႈလူလၢႆသုၼ်ႇလႆႈသုၼ်ႇပဵၼ်ၵူၼ်း ဢဝ်ၾႆးၽဝ်ႁိူၼ်းယေးၵူၼ်းမိူင်း မီးလွင်ႈလူႉသုမ်းတင်းၼမ်။ တေႃႇထိုင်မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 10 2025 သိုၵ်းမၢၼ်ႈသိုပ်ႇယူႇၼႂ်းၼႃႈတီႈၵူၼ်းမိူင်း ယူႇဝႆႉၸွမ်းၼႂ်းဝၢၼ်ႈၸွၵ်ႉတေႃးလႄႈ ၺွင်ႇပိၼ်ႇသႃႇၼႆ လႆႈႁူႉမႃးထႅင်ႈၼင်ႇၼႆ။ ၵွပ်ႈၼႆလႄႈ ၵူၼ်းပၢႆႈၽေးသိုၵ်း 500 ပၢႆ ဢမ်ႇႁတ်းပွၵ်ႈၶိုၼ်းႁိူၼ်း ယွၼ်ႉၵူဝ်သိုၵ်းမၢၼ်ႈတီႉၺွပ်းလႄႈ လူလၢႆပေႉၵိၼ်။ လိူဝ်သေၼၼ်ႉ ပၢင်တိုၵ်းႁိုင်ၼၢၼ်းၵႂႃႇလၢႆလိူၼ်ယဝ်ႉလႄႈ ၵူၼ်းပၢႆႈၽေးသိုၵ်းတီႈယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်း လူဝ်ႇၶဝ်ႈၼမ်ႉတၢင်းၵိၼ် လွင်ႈၵမ်ႉၸွႆႈထႅမ်တင်းၼမ်ၼႆယဝ်ႉ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 24 လိူၼ်ထူၼ်ႈ 9 2025 ၼၼ်ႉ လႆႈႁၼ်ၸုမ်းထၼု DSNDA ပိုၼ်ၽၢဝ်ႇဝႆႉဝႃႈ ယွၼ်ႉၾူၼ်လူင်တူၵ်းႁႅင်းလႄႈ ႁဵတ်းႁႂ်ႈလိၼ်ၵူၼ်ႇပင်း တီႈပၢင်သဝ်းၵူၼ်းပၢႆႈၽေးသိုၵ်းၼႂ်းထိူၼ်ႇ တီႈဢၼ်ၵူၼ်းဝၢၼ်ႈၺွင်ႇပိၼ်ႇသႃႇလႄႈ ၸွၵ်ႉတေႃးၶဝ်ယူႇသဝ်း မီးၵူၼ်းပၢႆႈၽေးသိုၵ်း လႆႈလူႉတၢႆၵႂႃႇ 10 ၵေႃႉ ပႃးလုၵ်ႈဢွၼ်ႇသၢမ်ၵေႃႉၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇလိုၼ်းသုတ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ NCA 10 ပီတဵမ် မိၼ်းဢွင်ႇလၢႆႇဝႃႈ ၽႂ်ႁဵတ်းႁႂ်ႈဝၢၼ်ႈမိူင်းတူၵ်းၵိၼ်း တေၸတ်းၵၢၼ်ၶိုၼ်းၵမ်းသိုဝ်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 10 2025 ယၢမ်းၵၢင်ၼႂ်ၸဝ်ႉ 8 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်ပွႆးၶွပ်ႈၶူပ်ႇ 10 ပီတဵမ် NCA တီႈႁူင်းႁေႃ MICC 1 ၼႂ်းဝဵင်းလူင်ၼေႇပျီႇတေႃႇ။ တၢင်တူဝ်ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၶိုၼ်ႈႁွတ်ႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်သေ မီးပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA လႄႈ ၽွင်းတၢင်ၼွၵ်ႈမိူင်း လၢႆလၢႆၸိုင်ႈမိူင်း ၶဝ်ႈႁူမ်ႈပႃးၸွမ်း။ ၼႂ်းပၢင်ၵႅဝ်ႈပိုတ်ႇပၢင်ပွႆးၼၼ်ႉ လႆႈႁၼ် ၸေႃႉမူႇတူး သေႇၽူဝ်း ႁူဝ်ပဝ်ႈၵဝ်ႇ ၸုမ်းသိုၵ်းယၢင်း KNU ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းမၢႆၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်း ၸေႃးသူၺ်ႇဝႃႉ ၵႅမ်ၽူႈၵွၼ်းသိုၵ်း DKBA ၼေႃႇၵႃႉပေႃႇထူး ၵႅမ်ႁူဝ်ပဝ်ႈ KNU KNLA PC တေႃႇၸေႃးမျႃႉ လႃႇၸႃႇလိၼ်း ႁူဝ်ပဝ်ႈ ALP ၸဝ်ႈသိုၵ်းလူင် ၶုၼ်ဢုၵ်ႉၵႃႇ ၼႃႇယၵ PNLO ၼၢႆႇဢွင်ႇမိၼ်း ၸုမ်း NMSP AD လႄႈ တူဝ်တႅၼ်းထႅင်ႈလၢႆလၢႆၵေႃႉ တၢင်ႇမူႇၸုမ်း ၶဝ်ႈႁူမ်ႈပႃးဝႆႉ။ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇ ၶိုၼ်ႈပဵၼ်ၸၼ်ႉၵႅမ်ၸွမ်ၸိုင်ႈ မိူင်းႁူမ်ႈတုမ် ၵေႃႉယိပ်းၵမ်ဢႃႇၼႃႇသုင်သုတ်းဝႆႉ ၼႂ်းမိူင်းၼၼ်ႉ မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၼႂ်းပၢင်ၵႅဝ်ၼၼ်ႉဝႃႈ ၶႂ်ႈတိုၵ်းသူၼ်းထိုင် ၸိူဝ်းၵဵဝ်ႇၶွင်ႈၸွမ်းတင်းသဵင်ႈ ႁႂ်ႈဝႆႉၼမ်ႉၼၵ်း တူၺ်းပၼ်ပုၼ်ႈၵူၼ်းမိူင်းသေ ယႃႇႁဵတ်းႁႂ်ႈဝၢၼ်ႈမိူင်း လႆႈႁူပ်ႉထူပ်းတၢင်းတုၵ်ႉၶ ယၢပ်ႇၽိုတ်ႇထႅင်ႈတိၵ်းတိၵ်း။ တွၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းၼႆႉ ၽၢႆႇႁဝ်းၶႃႈ တိုၼ်းတူဝ်ႈတၼ်းဝႆႉတႃႇသေႇၼႆယဝ်ႉ။ တႃႇမူၼ်ႉမႄးပၵ်းပိူင်လၵ်းမိူင်းၵမ်ႈၽွင်ႈၵေႃႈ တၢင်တူဝ်မိၼ်းဢွင်ႇလၢႆႇ ၽွမ်ႉၸႂ်ၸွမ်းယူႇ။ ယွၼ်ႉသင်လႄႈ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ မိူင်းႁူမ်ႈတုမ်ၼႆႉ ယင်းတိုၵ်ႉတူၵ်းတႅမ်ႇၵိုတ်းဝႆႉ ပႃႈလင်မိူင်းပိူၼ်ႈၼႆၵေႃႈ ၶႂ်ႈႁႂ်ႈဝူၼ်ႉပႃး။ ၵွပ်ႈၼႆ ၶႂ်ႈႁႂ်ႈၽၢႆႇၸုမ်းၸၢဝ်းၶိူဝ်း ၸိူဝ်းမီးယူႇၼႂ်းမိူင်းႁူမ်ႈတုမ် လၢတ်ႈတုၵ်းယွၼ်း ၸိူဝ်းပွင်ပဵၼ်လႆႈၼၼ်ႉၵူၺ်းၼႆ မိၼ်းဢွင်ႇလၢႆႇ သိုပ်ႇလၢတ်ႈထႅင်ႈၼင်ႇၼႆ။ ၼွၵ်ႈသေၸုမ်းယိပ်းၵွင်ႈၵၢင်ႇ ၸိူဝ်းလူင်းလၢႆးမိုဝ်း NCA ဝႆႉယဝ်ႉၼၼ်ႉ ပႃႇတီႇၵၢၼ်မိူင်း ၸိူဝ်းတေၶဝ်ႈၸွမ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ၼႂ်းႁၢင်ပီ 2025 ၼႆႉၵေႃႈ ၵႂႃႇၶဝ်ႈႁူမ်ႈၸွမ်းၵူၺ်းသေဢမ်ႇၵႃး ၽွင်းတၢင်မိူင်းၼွၵ်ႈ တူဝ်တႅၼ်းၸိုင်ႈမိူင်းၼွၵ်ႈၶဝ် ၸိူဝ်းယၢမ်ႈမႃးၶဝ်ႈပဵၼ်သၢၵ်ႈသေႇလၵ်းထၢၼ် ၼႂ်းၶၵ်ႉၵၢၼ်လူင်းလၢႆးမိုဝ်း NCA ၼၼ်ႉၵေႃႈ မႃးၶဝ်ႈႁူမ်ႈၸွမ်းၼႆယဝ်ႉ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ ၽွင်းတၢင်ၽၢႆႇႁွင်ႈၵၢၼ်မိူင်းၼွၵ်ႈ တဵင်ႇသီႇၸႅၼ်ႇၵေႃႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၼႂ်းပၢင်ၵႅဝ်ၼၼ်ႉဝႃႈ တေၵမ်ႉထႅမ်ပၼ်ၶိူင်ႈၸႂ်ႉတိုဝ်း ၸိူဝ်းလူဝ်ႇၼႂ်းပၢင်လိူၵ်ႈတင်ႈလႄႈ လွၵ်းလၢႆးပၢႆးပိင်ႇၺႃႇ ဢၼ်သိုၵ်းမၢၼ်ႈလူဝ်ႇၸႂ်ႉၼၼ်ႉယူႇ ဝႃႈၼႆ။ ဝၢႆးသေ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉ တူဝ်တႅၼ်းလူင်ပွင်ၸိုင်ႈမိူင်းဢိၼ်ႇတူဝ်ၼီးသျႃးလႄႈ မိူင်းထႆး သိုပ်ႇမွၵ်ႇလၢတ်ႈၶေႃႈၵႂၢမ်း ပၢင်လိူၵ်ႈတင်ႈ ဢၼ်တေတႄႇၸတ်းႁဵတ်း ၼႂ်းႁၢင်ပီ 2025 ၼႆႉ မိၼ်းဢွင်ႇလၢႆႇ တေၸတ်းႁဵတ်းၵႂႃႇသၢမ်တွၼ်ႈ။ တွၼ်ႈၼိုင်ႈၼႆႉ တေၸတ်းႁဵတ်းတႃႇ 102 ၸႄႈဝဵင်း၊ တွၼ်ႈသွင် တေၸတ်းႁဵတ်းတႃႇ 100 ၸႄႈဝဵင်း၊ ၸႄႈဝဵင်းၸိူဝ်းၵိုတ်းယူႇၼၼ်ႉ တေၸတ်းႁဵတ်းၵႂႃႇ ၼႂ်းၶၵ်ႉတွၼ်ႈသၢမ်ၼႆယဝ်ႉ။ ၼႂ်းပၢင်ၵႅဝ်ပိုတ်ႇပၢင် ၶွပ်ႈၶူပ်ႇ 10 ပီတဵမ် NCA ၼႆႉ ပဵၵ်ႉသမ်ႉ မိၼ်းဢွင်ႇလၢႆႇ တွင်ႈတၵ်ႉတိုၵ်းသူၼ်းလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁႂ်ႈၸႂ်ႉလၢႆးတၢင်းၵႄႈလိတ်ႈပၼ်ႁႃၵၢၼ်မိူင်း လူၺ်ႈဢမ်ႇၸႂ်ႉတိုဝ်းၶိူင်ႈၵွင်ႈၵၢင်ႇၼႆသေတႃႉ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 10 2025 ယၢမ်းတၢမ်းၶမ်ႈ မွၵ်ႈ 5 မူင်းၼၼ်ႉ ႁိူဝ်းမိၼ်တိုၵ်းၶွင်ၸုမ်းသိုၵ်းမၢၼ်ႈယိုတ်းမိူင်း ဢၼ်ယူႇတႂ်ႈဢမ်းၼၢတ်ႈ ႁပ်ႉထွမ်ႇၶေႃႈၸီႉသင်ႇၶွင်မိၼ်းဢွင်ႇလၢႆႇၼၼ်ႉ ယင်းတိုၵ်ႉပွႆႇမၢၵ်ႇသႂ်ႇ ၸွမ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ၊ ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ၊ ၸွမ်းၸႄႈဝဵင်းမိူင်းပၢႆး၊ ၾၢႆၶုၼ် ၸိုင်ႈတႆးပွတ်းၸၢၼ်းယူႇ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆၶႃႈၼေႃႈ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်ၸိူင်ႉႁိုဝ်မႃးထႅင်ႈၼႆၼၼ်ႉ ၾၢၵ်ႇပီႈၼွင်ႉၶဝ် ၸိူဝ်းပႆႇလႆႈၵူတ်းတိတ်းတၢမ်း ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶႃႈၼႆႉၼႆၵေႃႈ ၾၢၵ်ႇတိတ်းတၢမ်းဝႆႉပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ် ၶလိပ်ႉႁူဝ်ၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။